မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 16 လိူၼ်ထူၼ်ႈ 8 ပီ 2026 ၼႆႉၶႃႈၼေႃႈ။ လုၵ်ႉတီႈၶွင်ႇၼၢင်းၼႆႉၵေႃႈ ယိၼ်းၸူမ်းႁပ်ႉတွၼ်ႈၵူႈၵေႃႉၶႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈမႃးထွမ်ႇတူၺ်း ၽိုၼ်လဵၵ်းယိုၼ်ႈထိုင်ပၢင်ၵႅဝ်ႈ ႁပ်ႉႁူမ်ၸူမ်းတွမ်ဝၼ်းၵိူတ်ႇ ပႃႇတီႇမႂ်ႇသုင်ၸိုင်ႈတႆး SSPP ၶွပ်ႈၶူပ်ႇ 55 ပီ ဝၼ်းမိူဝ်ႈၼႆႉ ဝႃႈၼႆၶႃႈ။ ၼႂ်းလိၵ်ႈ တီႈၶဝ်ပိုၼ်ၽၢဝ်ႇမႃးၼႆႉၵေႃႈ မၼ်းတေမီးလွင်ႈတၢင်းဢၼ်လီၶဝ်ႈၸႂ်ၼႆၶႃႈၼေႃႈ။ ႁဝ်းၶႃႈမႃးထွမ်ႇတူၺ်းၸွမ်းၵၼ်။ ယုမ်ႇယမ်ၼပ်ႉထိုဝ် ၸဝ်ႈသင်ႇၶႃႇႁဝ်း ပေႃႈမႄႈၵူၼ်းမိူင်းႁဝ်း လႄႈ ၽူႈယႂ်ႇၵူၼ်းလူင် ၽူႈၵွၼ်းတပ်ႉ လုၵ်ႈတပ်ႉ ၼႂ်းပႃႇတီႇမႂ်ႇသုင်ၸိုင်ႈတႆး လႄႈ တပ်ႉသိုၵ်းၸိုင်ႈတႆး ဢိၵ်ႇပႃးၸိူဝ်းလႆႈမႃးၶဝ်ႈႁူမ်ႈပၢင်ၵႅဝ်ႈႁူမ်ၸူမ်း ႁပ်ႉတွၼ်ႈဝၼ်းၵိူတ်ႇ ပႃႇတီႇမႂ်ႇသုင်ၸိုင်ႈတႆး SSPP ၶွပ်ႈၶူပ်ႇ 55 ပီၼႆႉ တင်းသဵင်ႈယူႇဢေႃႈ။ ဝၼ်းထီႉ 16 လိူၼ်ထူၼ်ႈ 8 ပီ 2026 မိူဝ်ႈၼႆႉ တူၵ်းမႅၼ်ႈဝၼ်းၵိူတ်ႇ ပႃႇတီႇမႂ်ႇသုင်ၸိုင်ႈတႆး SSPP ႁဝ်း ၶွပ်ႈထူၼ်ႈထိုင်မႃး 55 ပီ လီငၢမ်းယဝ်ႉလႄႈ ၸိူဝ်းႁဝ်းႁႃး ၸိူဝ်းဢၼ်လႆႈဢဝ် ႁူမ်ႈႁႅင်း တူဝ်ႁႅင်းၸႂ် တူင်ႉၼိုင်လတ်းၽၢၼ်ႇ ၵိုၵ်းၵပ်းမႃး တႂ်ႈႁူမ်ႈၽူၺ်း ပႃႇတီႇမႂ်ႇသုင်ၸိုင်ႈတႆး SSPP တင်းသဵင်ႈၼႆႉ ဢွၼ်ၵၼ်ဢမ်ႇလူင်ဢမ်ႇလိုမ်း ၶုၵ်းၶူၼ်ႉဝူၼ်ႉထိုင်ၽႅဝ် ဢွၼ်ၵၼ်ၶိုင်ပွင်ႁဵတ်းသၢင်ႈပၢင်ၵႅဝ်ႈ ႁပ်ႉႁူမ်ၸူမ်းတွၼ်ႈဝၼ်းၵိူတ်ႇ ပႃႇတီႇမႂ်ႇသုင်ၸိုင်ႈတႆး SSPP ၶွပ်ႈၶူပ်ႇ 55 ပီ မႃးၵူႈတီႈၵူႈတၢင်းၼႆႉ တူၵ်းထုၵ်ႇမႅၼ်ႈငၢမ်ႇ လၢႆးတၢင်းလီငၢမ်းယဝ်ႉယူႇၶႃႈ။ တီႈပၢင်ၵႅဝ်ႈ ႁပ်ႉႁူမ်ၸူမ်းတွၼ်ႈဝၼ်းၵိူတ်ႇ ပႃႇတီႇမႂ်ႇသုင်ၸိုင်ႈတႆး ၶွပ်ႈၶူပ်ႇ 55 ပီၼႆႉ ၼင်ႇႁိုဝ်ၸိူဝ်းဢၼ်ႁူႉပွင်ႇလႅင်းထိုင်ယဝ်ႉၵေႃႈ ႁႂ်ႈဢၼ်ပွင်ႇလႅင်းၸႅင်ႈလီလိူဝ် ၸိူဝ်းပႆႇႁူႉၼႆၵေႃႈ ႁႂ်ႈပေႃးလႆႈၸႅင်ႈလႅင်းၸႂ် ႁူႉႁၼ်မႃးလီငၢမ်းၼၼ်ႉ ၶႂ်ႈၶူၼ်ႉၶႂ်ႈပိုၼ်းလတ်းၽၢၼ်ႇ လၢႆးလုၵ်ႉၽိုၼ်ႉယိပ်းၵွင်ႈၵၢင်ႇၸိုင်ႈတႆး ပိုၼ်းတပ်ႉသိုၵ်းၸိုင်ႈတႆး SSA လႄႈ ပႃႇတီႇမႂ်ႇသုင်ၸိုင်ႈတႆးၶဝ် ၼိုင်ႈပွတ်းၼိုင်ႈတွၼ်ႈသေ ႁပ်ႉႁူမ်ၸူမ်းတွၼ်ႈ ပႃႇတီႇမႂ်ႇသုင်ၸိုင်ႈတႆး SSPP ၶွပ်ႈၶူပ်ႇ 55 ပီယူႇၶႃႈ ၼႆၶႃႈ။ မၼ်းယၢဝ်းၼႃႇပူၼ်ႉၼႃႇၶႃႈ ၼႆၶႃႈ တေတႄႇဢဝ်ႁူဝ်ဢိတ်းၼႆႉ ၵမ်းၼႆႉ ႁဝ်းၶႃႈၵႂႃႇတူၺ်းၶႃႈ။ ၼႂ်းၶၢဝ်းတၢင်း 55 ပီ ၵေႃႇတင်ႈမႃး ၸုမ်းပႃႇတီႇမႂ်ႇသုင်ၸိုင်ႈတႆး SSPP ၼႆႉ လႆႈႁဵတ်းသင်မႃးလၢႆလၢႆၼႆ ႁူဝ်ႁုပ်ႈမၼ်း တေမီးၼင်ႇၼႆၶႃႈၼေႃႈ။ ၼိုင်ႈ ၼႂ်းပၢင်ၵုမ်ၶွင်ႇၵရႅတ်ႉ ပႃႇတီႇမႂ်ႇသုင်ၸိုင်ႈတႆး SSPP ပွၵ်ႈထီႉၼိုင်ႈ ၸတ်းႁဵတ်းဢွင်ႇမၢၼ် မိူဝ်ႈဝၼ်းထီႉ 16 လိူၼ်ထူၼ်ႈ 8 1971 တီႈဝၢၼ်ႈပဵင်း ဢိူင်ႇၶုမ်ပၢင်ႇ ႁူဝ်ပဝ်ႈလူင် ၸဝ်ႈၶုၼ်ၵျႃႇၼု ဢမ်ႇၼၼ် ႁွင်ႉဝႃႈ ၸဝ်ႈသႅင်သိုၵ်း ဢွၼ်ႁူဝ်လိူၵ်ႈတင်ႈ မီးမႃး ၽူႈၶဝ်ႈၵေႃႇမတီႇငဝ်ႈငုၼ်း 21 ၵေႃႉ၊ ၵႅမ်ၽူႈၶဝ်ႈၵေႃႇမတီႇငဝ်ႈငုၼ်း ႁူၵ်းၵေႃႉ လႄႈ မၵ်းမၼ်ႈၽူႈၶဝ်ႈပႃႇတီႇ 100 ၵေႃႉပၢႆ။ ၼႂ်းပၢတ်ႈၼိုင်ႈလိူၼ် ပီ 1972 ၼႆႉ ပၢင်ၵုမ်ၵေႃႇမတီႇငဝ်ႈငုၼ်း ပႃႇတီႇမႂ်ႇသုင်ၸိုင်ႈတႆး SSPP ဢၼ်ၸတ်းႁဵတ်းတီႈမိူင်းၸၢင်ၼၼ်ႉ တိူဝ်းၶႂၢၵ်ႈမၵ်းမၼ်ႈ ၸဝ်ႈသိုၵ်းၼွင်မိူင်းလူင် တင်း ၸဝ်ႈႁၢၼ်ဢွင်ႇၶမ်း ပဵၼ်ၽူႈၶဝ်ႈၵေႃႇမတီႇငဝ်ႈငုၼ်း လႄႈ ၽူႈၶဝ်ႈၵေႃႇမတီႇငဝ်ႈငုၼ်း မီးမႃးထႅင်ႈ 23 ၵေႃႉ။ 1973 ၼႆႉ လိူၼ်ၼူဝ်ႇဝႅမ်ႇပႃႇ 18 ဝၼ်းၼၼ်ႉ ၸုမ်းတၢင်တူဝ်ငဝ်ႈငုၼ်း ပႃႇတီႇမႂ်ႇသုင်ၸိုင်ႈတႆး SSPP ဢၼ်ၸဝ်ႈသိူဝ်ထႅၼ်ႈ ဢွၼ်ႁူဝ်လႄႈ ၸုမ်းတၢင်တူဝ်ငဝ်ႈငုၼ်း ပႃႇတီႇၶွမ်ႇမိဝ်ႇၼိတ်ႉမိူင်းမၢၼ်ႈ CPP ဢၼ်တၶဵၼ်ပႃႉတဵင်း တဵၼ်ႇဢွၼ်ႁူဝ် ႁူပ်ႉထူပ်းဢုပ်ႇဢူဝ်းၵၼ် တီႈသီးမေႃႇမိူင်းၶႄႇ။ သီႇ 1975 ၼႆႉ လိူၼ်ၸၼ်ႇဝႃႇရီႇ 25 ဝၼ်း တီႈပၢင်ႁူင်းလွႆၶိူဝ်းၼၼ်ႉ ၸတ်းႁဵတ်းမႃး ပၢင်ၵုမ်ၵေႃႇမတီႇငဝ်ႈငုၼ်း ပႃႇတီႇမႂ်ႇသုင်ၸိုင်ႈတႆး SSPP ပွၵ်ႈထီႉ 18 သေ ၸွမ်းၼင်ႇမီးမႃး ပွႆးတိုၵ်းသဵၼ်ႈတၢင်းသွင်သဵၼ်ႈ ၼႂ်းပႃႇတီႇၼၼ်ႉ လႆႈဢုပ်ႇၵုမ်ၵၼ်မႃး ၵႂၢင်ႈၵႂၢင်ႈၶႂၢင်ၶႂၢင်။ ႁႃႈ 1975 ၼႆႉ လိူၼ်ဢေႇပရႄႇ 20 ဝၼ်းၼၼ်ႉ ၸွမ်းတၢင် ယွၼ်းၼွမ်းၶႃႈ ၸုမ်းတၢင်တူဝ်ငဝ်ႈငုၼ်း ၶွမ်ႇမိဝ်ႇၼိတ်ႉ ပႃႇတီႇမႂ်ႇသုင်ၸိုင်ႈတႆး SSPP ဢၼ်မီးၸဝ်ႈသိူဝ်ၶၼ်ႇ ၸဝ်ႈဢုင်းပွင်ႇ ဢွၼ်ႁူဝ်လႄႈ ၸုမ်းတၢင်တူဝ်ငဝ်ႈငုၼ်း ပႃႇတီႇၶွမ်ႇမိဝ်ႇၼိတ်ႉမိူင်းမၢၼ်ႈ CPP ဢၼ်တၶဵၼ်ပႃႉတဵင်း တဵၼ်ႇဢွၼ်ႁူဝ် ႁူပ်ႉထူပ်းဢုပ်ႇဢူဝ်းၵၼ် တီႈသီးမေႃႇမိူင်းၶႄႇသေ ႁူမ်ႈၵၼ်လႆႈၵေႃႇသၢင်ႈမႃး ၼမ်ႉတူၼ်ႈၸႂ် 75။ ႁူၵ်း 1975 ၼႆႉ ၼႂ်းလိူၼ်ၸုၼ်ႇ ဝူင်ႈထီႉသွင်ၼၼ်ႉ ႁူဝ်ပဝ်ႈလူင် ပႃႇတီႇမႂ်ႇသုင်ၸိုင်ႈတႆး SSPP ၸဝ်ႈၶုၼ်ၵျႃႇၼု ဢမ်ႇၼၼ် ႁွင်ႉဝႃႈ ၸဝ်ႈသႅင်သိုၵ်း ဢွၼ်ႁူဝ်ပႃးတင်း ၸဝ်ႈဢုမ်ႈမိူင်း ၸဝ်ႈၸၢမ်ႇလဵၵ်ႉ ၸိူဝ်းၼႆႉသေ ႁဵတ်းပၢင်ၵုမ်ပိုၼ်ၽၢဝ်ႇ သူၼ်းတုမ်ၵူၼ်းမိူင်း တီႈၼႃႈလိၼ်သိုၵ်းသေ ၶွၼ်ႈတုမ်ဢဝ်ႁႅင်းသိုၵ်း ၼႂ်းၽၢႆႇဢုပ်ႉပိူင်ႇ ၵမ်ႈၼမ်ႁႅင်းပၢၵ်ႇပၢႆ လူင်းၸူးလႅၼ်လိၼ်ထႆး။ ပီ 1975 ၼႆႉ လိူၼ်တီႇသႅမ်ႇပႃႇ 28 ဝၼ်း တီႈပၢင်သဝ်း ၶႃးႁၢၼ်လႅၼ်လိၼ်တႆးထႆးၼၼ်ႉ ႁူဝ်ပဝ်ႈလူင် ၸဝ်ႈၶုၼ်ၵျႃႇၼု ၸဝ်ႈသႅင်သိုၵ်း ပဵၼ်ၵေႃႉလဵဝ်ၵၼ်ၶႃႈၼႃႇ ၸိုဝ်ႈမီးသွင်မဵဝ်းၼႆၶႃႈၼေႃႈ။ ဢွၼ်ႁူဝ်ၸုမ်းၽူႈဢွၼ်ႁူဝ် ၼႂ်းပႃႇတီႇမႂ်ႇသုင်ၸိုင်ႈတႆး SSPP ၸိူဝ်းဢၼ်ၶိုၼ်ႈၼႃႈၽႅဝ်ဝႄႉလႅၼ်လိၼ်တႆးထႆးသေ ႁဵတ်းပၢၼ်ပၢင်ၵုမ် မႄးၶွတ်ႇၽွတ်ႈၵေႃႇမတီႇ တိူင်းပွတ်းၸၢၼ်း။ ပႅတ်ႇ ပီ 1977 ၼႆႉ လိူၼ်ဢေႃးၵၢတ်ႉ 29 ဝၼ်းၼၼ်ႉ လႆႈၵိူတ်ႇမႃး မႄးလွင်ႈၶွင်ႈၶမ်ပၼ်ႁႃ ပႃႇတီႇၶွမ်ႇမိဝ်ႇၼိတ်ႉမိူင်းမၢၼ်ႈ CPP ယွၼ်းဢွၼ်ႁူဝ် ပႃႇတီႇမႂ်ႇသုင်ၸိုင်ႈတႆး SSPP လုမ်းလုမ်း။ ပီ 1978 ၼီႈ လိူၼ်ဢေႃးၵၢတ်ႉ 16 ဝၼ်းၼၼ်ႉ ပုၼ်ႈတႃႇတေၵေႃႇသၢင်ႈ ပူၵ်းတင်ႈလႆႈ တပ်ႉၽွမ်ႉႁူမ်ႈလၢႆးလုၵ်ႉၽိုၼ်ႉ ယိပ်းၵွင်ႈၵၢင်ႇၸိုင်ႈတႆး ပတ်းပိုၼ်ႉသေ ၽွင်းယၢမ်းၸဝ်ႈသိုၵ်းၸၢမ်ႇမိူင်း တင်းၸဝ်ႈသိုၵ်းပၢၼ်းဢွင်ႇ ဢွၼ်ႁူဝ် ၸုမ်းတၢင်တူငဝ်ႈငုၼ်း ပႃႇတီႇမႂ်ႇသုင်ၸိုင်ႈတႆး ဢွၵ်ႇၶၢဝ်းတၢင်းၵႂႃႇမႃး သူၼ်းတုမ်ယူႇၼၼ်ႉ ၵွပ်ႈလႆႈၶၢမ်ႇတၢင်းၸဝ်ႈၶုၼ်သႃႇ တပ်ႉသိုၵ်းတႆးႁူမ်ႈပွင်း SUA ဢွၼ်ႁူဝ် ၸတ်းၽႅၼ်ၶႃႈႁႅမ်မႃးလႄႈ လႆႈတူၵ်းသုမ်းလပ်းႁၢႆမႃး ႁိမ်းႁိၼ်တႅၵ်ႇ လႅၼ်လိၼ်တႆးထႆး။ 1978 ၼီႈ လိူၼ်တီႇသႅမ်ႇပႃႇ 5 ဝၼ်း တီႈဝၢၼ်ႈၼႃးၽုၺ်း ဢိူင်ႇသွင်ၵႄးၼၼ်ႉ ၸုမ်းငဝ်ႈငုၼ်း ပႃႇတီႇမႂ်ႇသုင်ၸိုင်ႈတႆး SSPP တင်းသိုၵ်းမၢၼ်ႈ လႆႈပဵၼ်ပၢင်တိုၵ်းၵၼ်သေ ၸဝ်ႈသိူဝ်ၶၢၼ်ႇ ဢမ်ႇၼၼ် ဢၼ်ႁွင်ႉဝႃႈ ၸဝ်ႈဢုင်းပွင်ႇ ၵႅမ်ႁူဝ်ပဝ်ႈသွင် ပႃႇတီႇမႂ်ႇသုင်ၸိုင်ႈတႆး လႆႈတူၵ်းသုမ်းလူႇၼိူဝ်ႉလိူတ်ႈတူဝ်ၸႂ် တႃႇၸိူဝ်ႉၸၢတ်ႈဝၢၼ်ႈမိူင်းမႃး။ 11 ပၢင်ၵုမ်လူင်ၶွၼ်ႇၵရႅတ်ႉ ပႃႇတီႇမႂ်ႇသုင်ၸိုင်ႈတႆး SSPP ပွၵ်ႈထီႉသွင် ၸတ်းႁဵတ်းဢွင်ႇမၢၼ် ဝၼ်းထီႉ 21 လိူၼ်ထူၼ်ႈ 8 1981 တီႈၵိဝ်ႇ 6 လႅၼ်လိၼ်တႆးထႆး ႁူဝ်ပဝ်ႈလူင် ၸဝ်ႈသိူဝ်လိၼ်း ဢွၼ်ႁူဝ်လိူၵ်ႈတင်ႈ ၽူႈၶဝ်ႈၶွမ်ႇတီႇငဝ်ႈငုၼ်း 24 ၵေႃႉ၊ ၵႅမ်ၽူႈၶဝ်ႈၶွမ်ႇတီႇငဝ်ႈငုၼ်း 11 ၵေႃႉ လႄႈ မၵ်းမၼ်ႈၽူႈၶဝ်ႈပႃႇတီႇ 200 ပၢႆ။ 12 ပၢင်ၵုမ်ၶွၼ်ႇၵရႅတ်ႉ ပႃႇတီႇမႂ်ႇသုင်ၸိုင်ႈတႆး SSPP ၼႃႈလိၼ်သိုၵ်း ဝၼ်းထီႉ 20 လိူၼ်ထူၼ်ႈ 7 1982 ၸဝ်ႈသိူဝ်ၼုမ်ႇ ၵႅမ်ႁူဝ်ပဝ်ႈသၢမ် ပႃႇတီႇမႂ်ႇသုင်ၸိုင်ႈတႆး SSPP ဢွၼ်ႁူဝ်ၸတ်းႁဵတ်းတီႈၼႃႈလိၼ်သိုၵ်း။ 13 ဝၼ်းထီႉ 21 လိူၼ်ထူၼ်ႈ 6 1983 ၸဝ်ႈသိူဝ်လိၼ်း ႁူဝ်ပဝ်ႈလူင် ပႃႇတီႇမႂ်ႇသုင်ၸိုင်ႈတႆး SSPP လၵ်ႉပၢႆႈၶုပ်ႉၶဝ်ႇ ယွမ်းတူဝ်ၸူးတပ်ႉသိုၵ်းမၢၼ်ႈတီႈလၢႆးၶႃႈ။ ယွၼ်းၼွမ်းၶႃႈၼႃႈ။ ငၢႆႈၶႃႈၼေႃႈ တႃႇတေပဵၼ်မႃးၼႆႉၵေႃႈ။ 14 ပၢင်ၵုမ်ၶွမ်ႇတီႇငဝ်ႈငုၼ်း ပႃႇတီႇမႂ်ႇသုင်ၸိုင်ႈတႆး SSPP ပွၵ်ႈထီႉၼိုင်ႈ ၸတ်းႁဵတ်းတီႈ ၼွင်ၼူၵ်ႉၵၢတ်ႇ ဢိူင်ႇဝၢၼ်ႈၼွင် မိူဝ်ႈဝၼ်းထီႉ 6 လိူၼ်ထူၼ်ႈ 9 1983 သေ ၸဝ်ႈသိူဝ်ၼုမ်ႇ ႁပ်ႉပဵၼ်ၽူႈပွင်ၵၢၼ်ပႃႇတီႇၵူႈလွင်ႈလွင်ႈ။ ပႃႇတီႇမႂ်ႇသုင်ၸိုင်ႈတႆး SSPP လိူၵ်ႈတင်ႈၽူႈၶဝ်ႈၶွမ်ႇတီႇငဝ်ႈငုၼ်း 15 ၵေႃႉ ၵႅမ်ၽူႈၶဝ်ႈၶွမ်ႇတီႇငဝ်ႈငုၼ်း ႁူၵ်းၵေႃႉ။ 15 ဝၼ်းထီႉ 12 လိူၼ်ထူၼ်ႈ 11 1983 ၼၼ်ႉ ၸဝ်ႈသိူဝ်ၼုမ်ႇ ၽူႈပွင်ၵၢၼ်ပႃႇတီႇၵူႈလွင်ႈလွင်ႈ ပႃႇတီႇမႂ်ႇသုင်ၸိုင်ႈတႆး SSPP ၸပ်းၺႃးတၢင်းပဵၼ်ယူတ်းယႃ ဢမ်ႇၸိုၼ်ႈၶႅၼ်းလႆႈသေ လႆႈသဵင်ႈၵၢမ်ႇသုတ်းမုၼ် တီႈဝၢၼ်ႈလွႆႁိပ်ႇ ဢိူင်ႇဝၢၼ်ႈပၼ်း။ 16 ဝၼ်းထီႉ 24 လိူၼ်ထူၼ်ႈ 3 1984 ၼၼ်ႉ ၸဝ်ႈၸၢမ်မႂ်ႇ ဢွၼ်ႁူဝ်တပ်ႉၸုမ်းမၢႆ 2 တပ်ႉသိုၵ်းၸိုင်ႈတႆး SSA ၵူၼ်းၼမ် 346 ၵေႃႉ ၵႂႃႇႁူမ်ႈႁွမ်းတပ်ႉ ၽွမ်ႉႁူမ်ႈလုၵ်ႉၽိုၼ်ႉတႆး SURA။ ဝၼ်းထီႉ 20 လိူၼ်ထူၼ်ႈ 4 ပီ 1984 တီႈဝၢၼ်ႈၵဝ်ႇၼမ်ႉလႅင် ဢိူင်ႇဝၢၼ်ႈမေႃႈၼၼ်ႉ ၸဝ်ႈၸၢႆးလဵၵ်ႉ ဢွၼ်ႁူဝ် ႁပ်ႉပဵၼ်ၽူႈပွင်ၵၢၼ်ပႃႇတီႇၵူႈလွင်ႈလွင်ႈ ပႃႇတီႇမႂ်ႇသုင်ၸိုင်ႈတႆး SSPP သေ ဢွၼ်ႁူဝ်ၸတ်းႁဵတ်းပၢင်ၵုမ်ၶွမ်ႇတီႇငဝ်ႈငုၼ်း ပႃႇတီႇမႂ်ႇသုင်ၸိုင်ႈတႆး ပွၵ်ႈထီႉသွင် လိူၵ်ႈတင်ႈလႆႈၽူႈၶဝ်ႈၶွမ်ႇတီႇငဝ်ႈငုၼ်း 13 ၵေႃႉ လူဝ်ႇလိူၵ်ႈတင်ႈထႅင်ႈသွင်ၵေႃႉ ဝႃႈၼႆၶႃႈ။ 18 ဝၼ်းထီႉ 28 လိူၼ်ထူၼ်ႈ 7 ပီ 1985 တီႈဝၢၼ်ႈသၢႆးလႅင် ဢိူင်ႇဝၢၼ်ႈပၼ်းၼၼ်ႉ ၸဝ်ႈၸၢႆးလဵၵ်ႉ ၽူႈပွင်ၵၢၼ်ပႃႇတီႇၵူႈလွင်ႈလွင်ႈ ပႃႇတီႇမႂ်ႇသုင်ၸိုင်ႈတႆး SSPP ဢွၼ်ႁူဝ်ၸတ်းႁဵတ်းပၢင်ၵုမ်ၶွမ်ႇတီႇငဝ်ႈငုၼ်း ပႃႇတီႇမႂ်ႇသုင်ၸိုင်ႈတႆး ပွၵ်ႈထီႉသၢမ် လိူၵ်ႈတင်ႈထႅင်ႈၽူႈၶဝ်ႈၶွမ်ႇတီႇငဝ်ႈငုၼ်းသွင်ၵေႃႉ ႁႂ်ႈမီးမႃး 15 ၵေႃႉ ၵႅမ်ၽူႈၶဝ်ႈၶွမ်ႇတီႇငဝ်ႈငုၼ်းႁူၵ်းၵေႃႉ ဝႃႈၼႆၶႃႈ။ 19 ဝၼ်းထီႉ 24 လိူၼ်ထူၼ်ႈ 9 1989 ၸဝ်ႈသိူဝ်ထႅၼ်ႈ ဢွၼ်ႁူဝ်တပ်ႉသိုၵ်းၸိုင်ႈတႆး SSA ဢၼ်လွင်ႈၵိုတ်းပိုတ်းယိုဝ်းၵၼ်တင်းလူင်ပွင်ၸိုင်ႈ ယွၼ်းၼွမ်းၶႃႈ ဢဝ်လွင်ႈၵိုတ်းပိုတ်းယိုဝ်းၵၼ်တင်းလူင်ပွင်ၸိုင်ႈမၢၼ်ႈသေ ပဵၼ်မႃးၼႃႈလိၼ်ၶိုၵ်ႉတွၼ်းမၢႆ 3 ၸႄႈမိူင်းတႆးပွတ်းႁွင်ႇ။ 20 ဝၢႆးလင်ဝၼ်းထီႉ 24 လိူၼ်ထူၼ်ႈ 9 1989 တပ်ႉသိုၵ်းၸိုင်ႈတႆး SSA ၸႅတ်ႈၽႄဢဝ်လွင်ႈၵိုတ်းပိုတ်းယိုဝ်းယဝ်ႉၼၼ်ႉ ၸဝ်ႈၸၢႆးလဵၵ်ႉ ယွၼ်းၼွမ်းၶႃႈ ၸဝ်ႈၸၢႆးလဵၵ်ႉ ၽူႈပွင်ၵၢၼ်ပႃႇတီႇၵူႈလွင်ႈလွင်ႈ ပႃႇတီႇမႂ်ႇသုင်ၸိုင်ႈတႆး SSPP သိုပ်ႇဢွၼ်ႁူဝ် ပွင်ၵၢၼ်ပႃႇတီႇမႂ်ႇသုင်ၸိုင်ႈတႆး SSPP ၶၢမ်ႈပိုၼ်ႉၸုၵ်းမၼ်ႈၼႂ်းၼႃႈတီႈဢုပ်ႉပိူင်ႇထုင်ႉမၢဝ်းလႄႈ လႅၼ်လိၼ်မိူင်းၶႄႇသေ ယိုၼ်ႈတူင်ႉၼိုင်ၸတ်းႁဵတ်းပွင်သၢင်ႈၵၢၼ်ငၢၼ်း ပႃႇတီႇမႂ်ႇသုင်ၸိုင်ႈတႆး SSPP တင်းလႅၼ်လိၼ်ထႆးမႃး တေႃႇထိုင်ဝၼ်းထီႉ 6 လိူၼ်ထူၼ်ႈ 1 1995 လႆႈတူၵ်းသုမ်း သဵင်ႈၵၢမ်ႇၵႂႃႇၼႆၶႃႈ။ ၵိုတ်းထႅင်ႈတင်းၼမ် ၶၢဝ်းယၢမ်းၶႃႈၵေႃႈ သမ်ႉတဵမ်ယဝ်ႉလႄႈ ႁဝ်းၶႃႈၵွႆႈမႃးထွမ်ႇတူၺ်းထႅင်ႈတွၼ်ႈသွင်ၶႃႈၼႃႈ။ ၼႂ်းပိုၼ်းပႃႇတီႇမႂ်ႇသုင်ၸိုင်ႈတႆး 55 ပီၼႆႉ ပဵၼ်ဢီႈသင်ၵႂႃႇလၢႆလၢႆ ဢၼ်လမ်ႇလွင်ႈမၼ်းၼႆႉ ႁဝ်းၶႃႈၵွႆႈမႃးႁူပ်ႉထူပ်းၵၼ်ထႅင်ႈၼႂ်းတွၼ်ႈသွင်ၶႃႈၼေႃႈ။ မႂ်ႇသုင်လႄႈ ယိၼ်းလီယိၼ်းၸူမ်းၵူႈၵေႃႉၶႃႈ။